မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2119 ၼီႈ လိူၼ် 6 လွင်ႈ 3 ၶမ်ႈ တူၵ်းမႅၼ်ႈဝၼ်းထီႉ 14 လိူၼ်မေႇ ပီ 2025 ၶႃႈၸၢႆးမဵဝ်း တေမႃးႁၢႆးငၢၼ်းၼႄ ႁူဝ်ၶၢဝ်ႇတွၼ်ႈၸဝ်ႉၶႃႈဢေႃႈ။ ၶႃႈ ဢၼ်ႁဝ်းၶႃႈတေမႃး တေႃႉတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉ ၼႂ်းဝူင်ႈလဵဝ် သိုၵ်းမၢၼ်ႈၸႂ်ႉႁိူဝ်းမိၼ် ပွႆႇမၢၵ်ႇသႂ်ႇသွင်တီႈ ၽွင်းပိုၼ်ၽၢဝ်ႇၵိုတ်းတိုၵ်းၸူဝ်ႈၶၢဝ်း။ တွင်ႇၶဵင်ႇတႃႉလႄႈ ပၢင်ၵုမ်ၶွၼ်ႇၾရႅၼ်ႉလူင် သိုဝ်ႇၶၢဝ်ႇၸၢဝ်းၶိူဝ်း AMC ပွၵ်ႈၵမ်းၵဝ်ႇ ဢဝ်လွင်ႈၸိူဝ်းၼႆႉသေ တေမႃးတေႃႉတႆႇၶႆႈၼႄပီႈၼွင်ႉႁဝ်းၶႃႈဢေႃႈ။ ၶႃႈ ၼႂ်းဝၼ်းထီႉ 13 လိူၼ်မေႇ ပီ 2025 ယၢမ်းၵၢင်ၶမ်ႈ 7 မူင်းၶိုင်ႈ သိုၵ်းမၢၼ်ႈယိုတ်းမိူင်း ၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇ ၼႂ်းပွၵ်ႉတႃႈလူင် ဝဵင်းမိူင်းငေႃႉ ၸႄႈဝဵင်းၵျွၵ်ႉမႄး။ ထိုင်မႃးယၢမ်းၵၢင်ၶမ်ႈ မွၵ်ႈ 10 မူင်းၶိုင်ႈသမ်ႉ မႃးပွႆႇမၢၵ်ႇသႂ်ႇတီႈ ဝဵင်းမၢၼ်ႈတူင်ႇ ထႅင်ႈသွင်ၵမ်းၼႆၶႃႈ။ ၶႃႈ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းပိုၼ်ႉတီႈ လၢတ်ႈတီႈႁဝ်းၶႃႈဝႃႈ ဢၼ်ပွႆႇတီႈႁူင်းႁဵၼ်းၼႆႉ သိုၵ်းလွႆၶဝ် ၵႂႃႇၼွၼ်းႁေၵေႃႈ သွၼ်ၵၢၼ်သိုၵ်းဝႆႉၼႆၶႃႈ တီႈႁူင်းႁဵၼ်းၼႆႉ။ တီႈဝၢၼ်ႈတႄႉ လႅင်းၾူင်းဢမ်ႇလႆႈ လႅပ်ႈမီးၵူၼ်းပၼ်ၶၢဝ်ႇလႄႈ ၸင်ႇမႃးပွႆႇ။ ယၢမ်းလဵဝ် ၵူၼ်းၶၢႆယူး ၵူၼ်းလႅၵ်ႈငိုၼ်းၸိူဝ်းၼႆႉၵေႃႈ ၶဝ်ႈမႃးၼႂ်းပိုၼ်ႉတီႈဝဵင်းမိူင်းငေႃႉတင်းၼမ်ၼႆၶႃႈ။ ၶႃႈ လွင်ႈၼႆႉ ၾၢႆႇႁွင်ႈၵၢၼ်ၶၢဝ်ႇ ၸုမ်းသိုၵ်း TNLA ပိုၼ်ၽၢဝ်ႇပဵၼ်တၢင်းၵၢၼ်ဝႆႉဝႃႈ သိုၵ်းမၢၼ်ႈပွႆႇမၢၵ်ႇသႂ်ႇသၢမ်လုၵ်ႈ ၵႂႃႇတူၵ်းၺႃးႁိမ်းႁူင်းႁဵၼ်းသွၼ်လိၵ်ႈ တီႈပွၵ်ႉတႃႈလူင်။ ၾၢႆႇတပ်ႉသိုၵ်း TNLA ယင်းပိုၼ်ၽၢဝ်ႇပႃးဝႃႈ လွင်ႈတုမ်ႉတိူဝ်ႉၵူၼ်းမိူင်းၸိူဝ်းၼႆႉတႄႉၵေႃႈ ဢမ်ႇမီး။ ၵူၺ်းၵႃႈ လႆႈႁူႉဝႃႈ ႁိူၼ်းၵူၼ်းမိူင်းၸိူဝ်းယူႇႁိမ်းႁူင်းႁဵၼ်းၼၼ်ႉတႄႉ လူႉၵွႆၵႂႃႇလၢႆလင်ၼႆၶႃႈ။ ၶႃႈ ၼႂ်းႁူဝ်လိူၼ်မေႇၼႆႉ သိုၵ်းမၢၼ်ႈတင်းသိုၵ်းတဢၢင်း TNLA ႁူပ်ႉဢုပ်ႇဢူဝ်းၵၼ်တီႈမိူင်းၶႄႇ ၵူၺ်းၵႃႈ ဢမ်ႇဢွင်ႇမၢၼ်မႃး။ ဝၢႆးလင်ၼၼ်ႉ ဢမ်ႇႁိုင် တင်းသွင်ၾၢႆႇ ပိုၼ်ၽၢဝ်ႇ သိုပ်ႇယိုတ်ႈၵၢၼ်ၵိုတ်းတိုၵ်းၸူဝ်ႈၶၢဝ်းဝႆႉ ပဵၼ်တၢင်းၵၢၼ်ၼႆသေတႃႉ ၾၢႆႇသိုၵ်းမၢၼ်ႈၵေႃႈ ယင်းတိုၵ်ႉၸႂ်ႉတရူၼ်း ၶိူင်ႈၵွင်ႈလူင် ႁိူဝ်းမိၼ်ၸိူဝ်းၼႆႉ မႃးပွႆႇမၢၵ်ႇသႂ်ႇ ၼႂ်းၼႃႈတီႈ သိုၵ်းတဢၢင်း TNLA ၵုမ်းၵမ်ယူႇတႃႇသေႇၼႆၶႃႈဢေႃႈ။ ၶႃႈ မိူဝ်ႈဝၼ်းထီႉ 11 ယၢမ်းဝၢႆးဝၼ်း မွၵ်ႈ 2 မူင်းၼၼ်ႉၵေႃႈ သိုၵ်းမၢၼ်ႈၸႂ်ႉၶိူင်ႈၵွင်ႈလူင် ယိုဝ်းၵႂႃႇၼႂ်းၼႃႈလိၼ် သိုၵ်းတဢၢင်းၵုမ်းၵမ် တီႈႁိမ်းဝၢၼ်ႈယႃႇပိၼ်ႇ ၸႄႈဝဵင်းၼွင်ၶဵဝ် ထႅင်ႈသီႇၵမ်း။ ၶႃႈ သိုၵ်းမၢၼ်ႈတင်းသိုၵ်းတဢၢင်း TNLA ၼႆႉ ယင်းတိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ယူႇ ၼႂ်းၸႄႈဝဵင်းၼွင်ၶဵဝ် ၸိုင်ႈတႆးပွတ်းႁွင်ႇ။ ၾၢႆႇသိုၵ်းမၢၼ်ႈ မုင်ႈၼႃႈလေႃႇတိုၵ်းတပ်ႉသိုၵ်းတဢၢင်း ႁိမ်းႁွမ်းဝၢၼ်ႈတွင်ႇၶမ်းၼႆသေတႃႉ ႁၢၼ်ႉတေႃႇထိုင်ယၢမ်းလဵဝ် ယင်းပႆႇၽိုတ်ႉၶဝ်ႈဢဝ်သိမ်းလႆႈဢဝ် တီႈတပ်ႉပၢင်သဝ်း သိုၵ်းမၢၼ်ႈၼၼ်ႉ တႄႉတႄႉဝႃႈဝႃႈၼႆၶႃႈ။ ၶႃႈ ၶၢဝ်ႇႁူဝ်ၼႆႉၵေႃႈ ၽူႈသိုဝ်ႇၶၢဝ်ႇၶႃႈ ၽူၺ်းၼုမ်ႇ တႅမ်ႈတၢင်ႇဝႆႉတီႈဝႅပ်ႉသၢႆႉ ၸုမ်းၶၢဝ်ႇၽူႈတွႆႇႁွၵ်ႈၽၢႆႇတႆးၶႃႈဢေႃႈ။ ဢေႃႈၶႃႈ ၵွၼ်ႇႁဝ်းၶႃႈ ပႆႇၵႂႃႇတူၺ်းထႅင်ႈၶၢဝ်ႇႁူဝ်ၼိုင်ႈၼႆႉ ႁဝ်းၶႃႈမႃးယဵမ်ႈတူၺ်း ပွင်ႇၵႂၢမ်းပၼ်တၢင်းႁူႉ လွင်ႈထုၵ်ႇလီၾၢင်ႉပၢႆးယူႇလီ ၽွင်းၶၢဝ်းမႆႈၼႆႉၼႆၶႃႈဢေႃႈ။ မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ပီႈၼွင်ႉႁဝ်းၶႃႈ ယၢမ်းလဵဝ် ႁွတ်ႈထိုင်ၶၢဝ်းႁႅင်ႈၶၢဝ်းမႆႈမႃးယဝ်ႉလႄႈ လိူဝ်သေဢၼ်ႁဝ်းၶႃႈတေလႆႈၾၢင်ႉလွင်ႈၽိုၼ်းလွင်ႈၾႆးယဝ်ႉ ႁဝ်းၶႃႈယင်းထုၵ်ႇလီၾၢင်ႉပႃးလွင်ႈပၢႆးယူႇလီၸိူဝ်းၼႆႉ။ ၶၢဝ်းမႆႈၼႆႉ လႅတ်ႇမႆႈႁႅင်းၼႃႇလႄႈ ပေႃးတေဢွၵ်ႇႁိူၼ်း ဢမ်ႇတိုဝ်းၵုပ်း ဢမ်ႇတိုဝ်းမၢၵ်ႇႁူဝ် ဢမ်ႇၵၢင်ႈၸွင်ႈႁႄႉလႅတ်ႇၼႆၸိုင် တေၸၢင်ႈပဵၼ်ၼႃႈၽႃႈ ၼႃႈလမ် ၼိူဝ်ႉမၢၼ်ႈလႅတ်ႇယဝ်ႉ ယင်းၸၢင်ႈတုမ်ႉတိူဝ်ႉပႃးပၢႆးယူႇလီထႅင်ႈလူးၵွၼ်ႇၼႆၶႃႈဢေႃႈ။ တၢင်းပဵၼ်ဢၼ်မႃးၸွမ်းၶၢဝ်းမႆႈၼႆႉ မီးတင်းၼမ်တင်းလၢႆ မိူၼ်ၼင်ႇတၢင်းပဵၼ်ၽိဝ်ၼိူဝ်ႉၼင်ႁႅင်ႈ ပဵၼ်လူမ်း ၵိၼ်ၽိတ်း တွင်ႉၵႂႃႇတွင်ႉႁႄႈ တၢင်းပဵၼ်ၼိူဝ်ႉလိူင်တပ်းၵႂ်ႈ တၢင်းပဵၼ်မႃမႃႈမႃယွင်ႇ ၸဵမ်ၸိူဝ်းၼႆႉ။ တၢင်းပဵၼ်မၢၼ်ႈလႅတ်ႇၼႆႉ ပေႃးတၢၵ်ႇလႅတ်ႇမႆႈႁႅင်းလိူဝ်ၸိုင် ၽိဝ်ၼိူဝ်ႉတေၶူမ်း ၸဵပ်းၸဵပ်းသႅပ်ႇသႅပ်ႇ ၽိဝ်ၼိူဝ်ႉတေလႅင် ပေႃးပဵၼ်ႁႅင်းၸိုင် ထုၵ်ႇလီၵႂႃႇႁႃမေႃယႃ။ ဢၼ်ၵႆႉပဵၼ်ထႅင်ႈဢၼ်ၼိုင်ႈၵေႃႈ ပဵၼ်လူမ်း။ ပဵၼ်လူမ်းၼႆႉ လႅပ်ႈတေဢမ်ႇႁၢဝ်ႈႁႅင်းၼႆသေတႃႉ မီးၵူၼ်းတၢႆယွၼ်ႉမၼ်းၵူႈပီ။ တၢင်းပဵၼ်ၼႆႉ ပဵၼ်ယွၼ်ႉလႆႈႁပ်ႉဢၢႆလႅတ်ႇမႆႈႁႅင်းပူၼ်ႉတီႈ မိူၼ်ၼင်ႇႁဵတ်းၵၢၼ်တၢၵ်ႇလႅတ်ႇႁိုင်ပူၼ်ႉတီႈ ၽႃႁၢင်ႈတၢင်းပဵၼ်ၼႆႉသမ်ႉ တူဝ်ႁွၼ်ႉတူဝ်မႆႈ ႁိူဝ်ႇဢမ်ႇဢွၵ်ႇ တွင်ႉမႆႈၼမ်ႉယူႇတႃႇသေႇ ႁူဝ်ၸဵပ်း ႁူဝ်မဝ်း တွင်ႉၶူၼ်ႉ ထူၺ်ႈၸႂ်ဝႆး တႃမူဝ်း ၸိူဝ်းၼႆႉ။ ၽွင်းၶၢဝ်းမႆႈၸိူင်ႉၼႆ ၶဝ်ႈၽၵ်းတၢင်းၵိၼ်ၵေႃႈ ဢမ်ႇဝႆႉလႆႈႁိုင် ၸၢင်ႈမဵၼ်သူမ်ႈမဵၼ်လူမ်းလႆႈငၢႆႈလႄႈ ၸၢင်ႈပဵၼ်တၢင်းပဵၼ်ၵိၼ်ၽိတ်း။ ပေႃးၵိၼ်ၽိတ်းၼႆၸိုင် ၽႃႁၢင်ႈတၢင်းပဵၼ်ၼႆႉ တေပဵၼ်လူမ်းၼၢဝ် တွင်ႉၸဵပ်း တွင်ႉၶူၼ်ႉ ၶႆႈႁၢၵ်ႇ တွင်ႉၵႂႃႇ မၢင်ပွၵ်ႈၵေႃႈ ပဵၼ်ပႃးႁူဝ်မဝ်း ႁူဝ်ၸဵပ်း ၸဵပ်းၸွမ်းၼိူဝ်ႉၸွမ်းတူဝ် ၸိူဝ်းၼႆႉ။ တၢင်းပဵၼ်ၼိူဝ်ႉလိူင်တပ်းၵႆႈၼႆႉ တိတ်းၸပ်းၵၼ်ငၢႆႈ။ တၢင်းပဵၼ်ၼႆႉ မႃးၸွမ်းၼမ်ႉၵိၼ် ၼမ်ႉႁိူဝ်ႇ ၼမ်ႉလၢႆး ၵိၼ်ၶဝ်ႈၵိၼ်ၼမ်ႉၸွမ်းၵၼ်ၵေႃႈ ယင်းၸၢင်ႈတိတ်းၸပ်းၵၼ်လႆႈ။ ၽႃႁၢင်ႈတၢင်းပဵၼ်ၵေႃႈ တေမီးလူမ်းၼၢဝ် ၸဵပ်းၸွမ်းၼိူဝ်ႉၸွမ်းတူဝ် တွင်ႉၶူၼ်ႉ ၶႆႈႁၢၵ်ႇ တူဝ်လိူင် တႃလိူင် မၢင်ၵေႃႉတေၶူမ်းၸွမ်းၽိဝ်ၼင်ၸိူဝ်းၼႆႉၼႆၶႃႈ။ ၵူၼ်းၸိူဝ်းဢၼ်ၸၢင်ႈပဵၼ်တၢင်းပဵၼ်ၸိူဝ်းၼႆႉ ၼမ်လိူဝ်ပိူၼ်ႈသမ်ႉ မိူၼ်ၼင်ႇၵူၼ်းထဝ်ႈ လုၵ်ႈဢွၼ်ႇ ၵူၼ်းၶၢၼ်တႃၼွၼ်း ၵူၼ်းမဝ်းၼမ်ႉသုရႃႇ ၵူၼ်းဢၼ်ႁဵတ်းၵၢၼ်ၼႂ်းလႅတ်ႇ မီးႁိူဝ်ႇတႃႇသေႇ ၵူၼ်းလဵၼ်ႈႁႅင်း ၵူၼ်းပီးႁႅင်း။ ၵူၼ်းမီးတၢင်းပဵၼ်ႁူဝ်ၸႂ်လႄႈ ၵူၼ်းမီးတၢင်းပဵၼ်လိူတ်ႈသုင်ၸိူဝ်းၼႆႉ မီးတိုဝ်ႉတၢင်းၸၢင်ႈပဵၼ်လိူဝ်ၵူၼ်းၵူႈၸိူဝ်ႉၸိူဝ်ႉၼႆၶႃႈဢေႃႈ။ ဢေႃႈၶႃႈ ပၢင်ၵုမ်ၶွၼ်ႇၾရႅၼ်ႉလူင် သိုဝ်ႇၶၢဝ်ႇၸၢဝ်းၶိူဝ်း AMG ဢၼ်ၸတ်းၼွၵ်ႈမိူင်းပီၼႆႉ မီးတူဝ်တႅၼ်းသိုဝ်ႇၶၢဝ်ႇၸၢဝ်းၶိူဝ်း 15 ၸုမ်းပၢႆ မႃးၶဝ်ႈႁူမ်ႈ။ ၼႂ်းပၢင်ၵုမ်ပွၵ်ႈၼႆႉ ယူႇတီႈၸုမ်းသိုဝ်ႇၶၢဝ်ႇၶဝ် တူင်ႉၼိုင်ႁၢင်ႈႁႅၼ်းသင်ၼႆ ႁဝ်းၶႃႈတွင်ႈထၢမ်ဝႆႉ CEO ၸုမ်းၶၢဝ်ႇၽူႈတွႆႇႁွၵ်ႈ ၸၢႆးၶမ်းၽူးဝႆႉၶႃႈဢေႃႈ။ ၶႃႈ ၼႆႉတေပဵၼ်ပၢင်ၵုမ် EMC ၼႆႉၶႃႈ ပဵၼ် Ethnic Media Conference ၼႆႉ ပဵၼ်ပွၵ်ႈထီႉၵဝ်ႈၶႃႈ။ ပၢင်ၵုမ်ၶွၼ်ႇၾရႅၼ်ႉၼႆႉ လႆႈႁဵတ်း 3 ဝၼ်းၶႃႈၼေႃႈ။ ၼႂ်း 3 ဝၼ်းၼႆႉၼႆႉ ဢၼ်ဢုပ်ႇၵၼ်ၼၼ်ႉၵေႃႈ ပဵၼ်လၢႆႁူဝ်ၶေႃႈၼႃႇၶႃႈၼေႃႈ။ မၼ်းဢုပ်ႇတင်း 3 ဝၼ်း။ ပိူင်လူင်ၼႆႉၵေႃႈ ႁူဝ်ၶေႃႈလူင်မၼ်း ပွၵ်ႈထီႉၵဝ်ႈၼႆႉ တေပဵၼ်ၸိူင်ႉဝႃႈ သိုဝ်ႇလွတ်ႈလႅဝ်း ႁဵတ်းႁိုဝ်ယူႇလွတ်ႈလႆႈ ၼႂ်းၽွင်းယၢမ်းသုၵ်ႉသၵ်ႉလူင်လၢင်ၼႆႉၶႃႈ။ ၸဵမ်ၵၢၼ်ဝၢၼ်ႈမိူင်းၵေႃႈသုၵ်ႉသၵ်ႉ ၸဵမ်လွင်ႈပၢႆးမၢၵ်ႈမီး ၾၼ်ႇတၢင်ႇငိုၼ်းတွင်း ၸဝ်ႈတႃႇၼၼွၵ်ႈမိူင်းၵေႃႈတတ်းၼႆ ႁဵတ်းႁႂ်ႈသိုဝ်ႇမၢင်ၸုမ်းၶႃႈၼေႃႈ ဢၼ်ႁဝ်းလႆႈဢိင်ၼိူဝ်ၸဝ်ႈတႃႇၼၼႆႉၼႆႉ မၼ်းၵေႃႈမီးတၢင်းထူပ်းလွင်ႈယၢပ်ႇၶႃႈၼေႃႈ။ ၶႃႈ တေလႆႈဝႃႈ ပွၵ်ႈၼႆႉ လမ်ႇလွင်ႈတႄႉဢေႃႈ ၸိူင်ႉႁိုဝ်ၼႆ တေမီးလၢႆလၢႆသိပ်းၸုမ်းၶႃႈၼေႃႈ ၸွမ်းပဵၼ်သိုဝ်ႇလွတ်ႈလႅဝ်း ဢၼ်ပၵ်းၸွမ်းလႅၼ်လိၼ်တႆးထႆးၼႆႉၶႃႈၼေႃႈ။ ယွၼ်ႉဝႃႈႁဝ်း သိုဝ်ႇလွတ်ႈလႅဝ်းၼႆႉ ယူႇၼႂ်းမိူင်းဢေႃႈ ဢမ်ႇၸၢင်ႈႁဵတ်းၵၢၼ်ၶႃႈၼေႃႈ။ ယွၼ်ႉဝႃႈလွင်ႈႁူမ်ႇလူမ်ႈၵေႃႈမီးၼႆလႄႈ ၸဵမ်သိုဝ်ႇလၢႆၸၢဝ်းၶိူဝ်း ဢမ်ႇဝႃႈၶၢင် သျၢမ်း ယၢင်း တႆး မွၼ်း ၼႆႉ ၵူႈၸၢဝ်းၶိူဝ်း ၵေႃႈသိုဝ်ႇဢၼ်ပဵၼ်သိုဝ်ႇလူင်ၸိူဝ်းၼႆႉ ၶဝ်မႃးႁူမ်ႈမႃးဢုပ်ႇၵၼ်ၶႃႈၼေႃႈ ဝႃႈႁဝ်းတေႁိုဝ်ယူႇလွတ်ႈလႆႈ ၼႂ်းၽွင်းသုၵ်ႉသၵ်ႉလူင်ၼႆႉ မိူၼ်ၼင်ႇ လွင်ႈႁူမ်ႇလူမ်ႈၵေႃႈ ၼၵ်ႉၶၢဝ်ႇ လွင်ႈဢဝ်ၶၢဝ်ႇဝႃႈၼႆႉ မၼ်းၵေႃႈမီး ဢမ်ႇမီးလွင်ႈႁူမ်ႇလူမ်ႈၶႃႈၼေႃႈ။ မၼ်းၸၢင်ႈတုမ်ႉတိူဝ်ႉ ၸုမ်းယႂ်ႇၸုမ်းလူင်ၼႆႉ ႁႂ်ႈမီးမေႃး ၸုမ်းၸိူဝ်းၼၼ်ႉ လွၵ်ႇငိုတ်ႈၼၵ်ႉၶၢဝ်ႇႁဝ်းၼႆႉ ႁဵတ်းႁႂ်ႈတိူဝ်ႉပၢႆးၸႂ်ၶဝ်ၼႆႉ မၼ်းၵေႃႈမီးၶႃႈၼေႃႈ။ ၶႃႈ လိူဝ်သေၼၼ်ႉၼႆႉ ယွၼ်ႉဝႃႈ ငဝ်းလၢႆးတေႃႈလဵဝ်ၼႆႉ ဢၼ်ပဵၼ်ၸဵမ်ၸဝ်ႈတႃႇၼၼွၵ်ႈမိူင်းၶဝ် တတ်းငိုၼ်းတွင်းၼႆႉလႄႈ ႁဵတ်းႁႂ်ႈသိုဝ်ႇမၢင်ၸုမ်းၶႃႈၼႃႇ ပေႃးလႆႈၵိုတ်းၵႂႃႇၵေႃႈမီး၊ မၢင်ၸုမ်းၼႆႉ လႆႈတတ်းၼၵ်ႉၶၢဝ်ႇၵေႃႈမီး၊ မၢင်ၸုမ်းၼႆႉ ႁၼ်ဝႃႈ ၼၵ်ႉၶၢဝ်ႇဢမ်ႇလႆႈငိုၼ်းလိူၼ်ၼႆၵေႃႈမီးၶႃႈၼေႃႈ။ ၸိူဝ်းလႆႈႁဝ်း ဢၼ်ၸိူဝ်းယူႇလႆႈၼႆႉၼႆႉ ႁႂ်ႈတေယူႇလွတ်ႈလႆႈၼႆၵေႃႈ မႃးႁူမ်ႈၵၼ်ဢုပ်ႇၶႃႈၼေႃႈ။ မၼ်းၸိုင်ဝႃႈ တေႁႃတၢင်းဢွၵ်ႇ မၼ်းၸိုင်ဝႃႈ ႁပ်ႉလွင်ႈၸွႆႈထႅမ် လွင်ႈဢီႈသင်ၵေႃႈ လူၶၢမ်ႇတီႈပေႃႈမႄႈၵူၼ်းမိူင်းၼႆႉ ၵေႃႈတေႁဵတ်းပၢႆးမၢၵ်ႈမီး ႁႂ်ႈသိုဝ်ႇၶၢဝ်ႇၼႆႉ ပေႃးၸုၵ်းၼိူဝ်ၶႅင်ႈၸဝ်ႈၵဝ်ႇလႆႈၼႆႉ ၸိူင်ႉၼႆၵေႃႈ လႆႈဢုပ်ႇၵၼ်လၢႆလၢႆလွင်ႈၶႃႈ။ ၶႃႈ ဢၼ်ၼႆႉ ၽူႈတွႆႇႁွၵ်ႈၼႆႉ ၸုၵ်းၼိူဝ်လွင်ႈပဵၼ်သိုဝ်ႇလွတ်ႈလႅဝ်းၶႃႈၼေႃႈ ႁဵတ်းတႃႇပေႃႈမႄႈၵူၼ်းမိူင်း မိူၼ်ၼင်ႇ လွင်ႈၶေႃႈၸုၵ်းမၼ်ႈၶွင်ၽူႈတွႆႇႁွၵ်ႈၼႆႉ ၶေႃႈၶၢၼ်ပၢၵ်ႇ တႅမ်ႈၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်းၼႆႉ ႁဝ်းတိုၼ်းလႆႈၸုၵ်းၽၢႆႇၵူၼ်းမိူင်းၶႃႈၼေႃႈ။ သင်ဝႃႈၵူၼ်းမိူင်းႁဝ်းတိုၵ်ႉလူဢၢၼ်ႇထွမ်ႇၶၢဝ်ႇၽူႈတွႆႇႁွၵ်ႈယူႇၼႆၸိုင် ၽူႈတွႆႇႁွၵ်ႈၵေႃႈ လႆႈၶတ်းၸႂ်ႁဵတ်းသိုဝ်ႇ ႁႂ်ႈမၼ်းပေႃးၶိုတ်းတၼ်း လူၵ်ႈၵမ်ႇၽႃႇၶႃႈၼေႃႈ။ ၸိူဝ်းၼႆႉ ၵၢပ်ႈပၢၼ်တေႃႈလဵဝ် ထႅၵ်ႉၼူဝ်ႇလူဝ်ႇၵျီႇဝႃႈ ယဝ်ႉၵေႃႈ ၶဝ်ႈၸူး AI ဝႃႈႁင်ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ ၵူၼ်းမိူင်းႁဝ်း ဢၼ်ၸႂ်ႉၼႅတ်ႉဝႃႈႁင်ဝႃႈၼႆႉ ႁႂ်ႈပေႃးၶဝ်ႈထိုင်လႆႈ ၶိုတ်းၶိုတ်းတၼ်းတၼ်းၼႆႉ ၽူႈတွႆႇႁွၵ်ႈၶတ်းၸႂ် ႁႂ်ႈပေႃးမႅၼ်ႈၸွမ်းတၢင်းလူဝ်ႇ ပေႃႈမႄႈၵူၼ်းမိူင်းယူႇၶႃႈ။ ၸိူဝ်းၼႆႉ ႁဝ်းဝႃႈ ဢၼ်ပၢင်ၵုမ်ၶွၼ်ႇၾရႅၼ်ႉၼႆႉ မီးၸဵမ်သိုဝ်ႇၶၢဝ်ႇၶႃႈၼေႃႈ ၼၵ်ႉၶၢဝ်ႇၶႃႈၼေႃႈ ၵေႃႈမႃး ဢၼ်ပဵၼ်ၸဝ်ႈတႃႇၼၶဝ်ၵေႃႈမႃးၶႃႈၼေႃႈ မႃးဢုပ်ႇဢူဝ်းလႅၵ်ႈလၢႆႈၵၼ်ၼႆႉ ဢၼ်လီလႆႈၸႂ်ဢၼ်ၼိုင်ႈၶႃႈၼေႃႈ ဢၼ်ႁၼ်မိူၼ်ၵၼ်ၼႆႉ တႃႇတေႁဝ်းပွင်သၢင်ႈဝၢၼ်ႈမိူင်းမိူဝ်းၼႃႈၼႆႉ ႁႂ်ႈမၼ်းပဵၼ်မိူင်း bottom up federalism ၶႃႈၼေႃႈ။ ႁဝ်းတေလႆႈထွမ်ႇသဵင်ပေႃႈမႄႈၵူၼ်းမိူင်း ဢဝ်ၵၢင်ၸႂ်ၵူၼ်းမိူင်းဝႃႈၼႆၶႃႈၼေႃႈ။ ယဝ်ႉၵေႃႈ သိုဝ်ႇၼႆႉၵေႃႈ လူဝ်ႇပဵၼ်ဢၼ်တီႈႁဵတ်းပၼ်သိုပ်ႇၼႆၶႃႈၼေႃႈ ပွၼ်ႈၶေႃႈမုၼ်းပၼ်ပေႃႈမႄႈၵူၼ်းမိူင်းဢၼ်ၼႆႉ ႁႂ်ႈၵူႈလွင်ႈၵူႈတၢင်းၼႆႉ ႁႂ်ႈမၼ်းပေႃးဢိင်ၼိူဝ် bottom up federalism ၼႆႉ ပွင်ႇဝႃႈၸိူင်ႉၼႆ ပေႃးထၢင်ႇဝႃႈပဵၼ် bottom up federalism ၼႆႉ ဢမ်ႇဝႃႈတပ်ႉသိုၵ်း ဢမ်ႇဝႃႈပႃႇတီႇၵၢၼ်မိူင်းဢၼ်ၼႆႉ တေလႆႈထွမ်ႇသဵင်ပေႃႈမႄႈၵူၼ်းမိူင်း တေလႆႈထွမ်ႇသဵင် ဢၼ်ပဵၼ်ၸုမ်း NGO ၼႆႉ CSO ၼႆႉ ၸုမ်းသိုဝ်ႇ ၸုမ်းၶၢဝ်ႇ ၸုမ်းၵူၼ်းၼုမ်ႇ ၸုမ်းၼၢင်းယိင်းၼႆႉ တေလႆႈထွမ်ႇသဵင်ၵူၼ်းမိူင်းဢၼ်ၼမ်ၼႆႉ ႁႂ်ႈၼင်ႇသၢင်ႈပွင်ဝၢၼ်ႈမိူင်း federalism ၼႆႉ လႆႈဢုပ်ႇၵၼ်တႄႉတႄႉၼႃႇၼႃႇ ဢၼ်ႁၼ်လီၸွမ်းၵၼ်ၵေႃႈ ႁႂ်ႈပဵၼ် bottom up federalism ၼႆၶႃႈ။ ၽူႈတွႆႇႁွၵ်ႈၶႃႈၼေႃႈ တေႃႈလဵဝ်ၼႆႉၵေႃႈ ၸိုင်ႁဝ်းၶတ်းၸႂ်ၸွမ်းၵႃႈပၢၼ်ၶႃႈၼေႃႈ မိူၼ်ၼင်ႇ ၽၢႆႇထီႇဝီႇၼႆႉ ႁႂ်ႈထီႇဝီႇႁႂ်ႈပေႃးငၢႆႈၼႆႉ ႁႂ်ႈၸႂ်ႉၾူၼ်းႁႂ်ႈပေႃးႁၼ် ႁႂ်ႈပေႃးမႅၼ်ႈတၢင်းၾူၼ်းၼႆႉ ၼႆၵေႃႈမီးၶႃႈၼေႃႈ။ ၸဵမ်မၢင်ၸိူဝ်းသူင်ႇဢၢၼ်ႇၼႆႉ ၼႆၵေႃႈပဵၼ်မီးတၢင်းဝႅပ်ႉသၢႆႉ မီးတၢင်းဢၼ်ၾဵတ်ႉသ်ပုၵ်ႉ ဢမ်ႇဝႃႈၽႃႇသႃႇတႆး ၽႃႇသႃႇမၢၼ်ႈ ၽႃႇသႃႇဢင်းၵိတ်ႉၶႃႈၼေႃႈ ဢၼ်ၸိူဝ်းဢၢၼ်ႇၵေႃႈဢၢၼ်ႇလႆႈၶႃႈၼေႃႈ။ ယဝ်ႉၵေႃႈဢၼ်ပဵၼ်ရေႇတီႇဢူဝ်ႇၼႆႉၵေႃႈ ႁဝ်းမီးၶႃႈၼေႃႈ ရေႇတီႇဢူဝ်ႇၵေႃႈမီး ၸဵမ် FM ၵေႃႈမီး ၸဵမ်ၶျွတ်ႉဝဵပ်ႉၵေႃႈမီးၼႆ ၼင်ႇႁိုဝ်ၶၢဝ်ႇၸိူဝ်းၼႆႉ ပေႃးလႆႈၶဝ်ႈထိုင်ပေႃႈမႄႈၵူၼ်းမိူင်းၶႃႈၼေႃႈ။ ၶႃႈ ယိၼ်းၸူမ်းၶႃႈ တီႈပၼ်ၶၢဝ်းယၢမ်းမႂ်း ဢူဝ်ႈ ပၼ်ႁဝ်းဝၼ်းၼႆႉၶႃႈ။ ၶႃႈ ၶႃႈ မႂ်ႇသုင်ၶႃႈ ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ယွၼ်ႉၼၼ် ၽွင်းၶၢဝ်းမႆႈၼႆႉ ၼင်ႇႁိုဝ်ႁဝ်းၶႃႈတေၵၢင်းယၢၼ်တၢင်းပဵၼ်ၸိူဝ်းၼႆႉၵေႃႈ မီးလၢႆးႁႄႉၵင်ႈယူႇလၢႆလၢႆ မိူၼ်ၼင်ႇ ႁၢမ်ႈဢွၵ်ႇၼွၵ်ႈႁိူၼ်းၽွင်းလႅတ်ႇမႆႈႁႅင်း ၶၢဝ်းၵၢင်ဝၼ်း 11 မူင်း ထိုင်ဝၢႆးဝၼ်း 3 မူင်း။ သင်ဢွၵ်ႇၼွၵ်ႈႁိူၼ်းၵေႃႈ ၼုင်ႈသိူဝ်ႈၶႅၼ်ယၢဝ်း တိုဝ်းမၢၵ်ႇႁူဝ် တိုဝ်းၵုပ်း ၵင်ႈၸွင်ႈတႃႇသေႇ။ ႁၢမ်ႈၼုင်ႈသိူဝ်ႈသီလမ် ဢၼ်မေႃလုတ်ႇဢဝ်ႁႅင်းမႆႈလႅတ်ႇ။ ၵိၼ်ၼမ်ႉပၼ်ၼမ်ၼမ်။ ႁၢမ်ႈၵိၼ်တၢင်းၵိၼ်ၸွမ်းၶၢင်ႈတၢင်း ဢၼ်ဢမ်ႇမူတ်းသႂ်။ ပေႃးတေၵိၼ်တၢင်းၵိၼ် တေယိပ်းတၢဝ်းသင်ၵေႃႈ လၢင်ႉမိုဝ်းတႃႇသေႇ။ ၼႂ်းႁွင်ႈၼႂ်းႁိူၼ်းၵေႃႈ ႁႂ်ႈမီးလွင်ႈမူတ်းသႂ်။ ၵိၼ်ပၼ်မၢၵ်ႇမႆႉ ဢၼ်မီးထၢတ်ႈၵတ်းၼမ်ၼမ် ၸိူဝ်းၼႆႉၸိုင် ႁဝ်းၶႃႈတေၸၢင်ႈႁႄႉၵင်ႈလႆႈ တၢင်းပဵၼ်ၽွင်းၶၢဝ်းမႆႈၼႆႉ ၼႆၶႃႈဢေႃႈ။ တၢင်းၵိၼ်လႄႈမၢၵ်ႇမႆႉ ဢၼ်ႁဝ်းၶႃႈထုၵ်ႇလီၵိၼ်ပၼ် ၽွင်းၶၢဝ်းမႆႈၼႆႉသမ်ႉ မိူၼ်ၼင်ႇတႅင်ၸိင်။ တႅင်ၸိင်ၼႆႉ မီးထၢတ်ႈၼမ်ႉၼမ်ႁႅင်းလႄႈ ပေႃးႁဝ်းၶႃႈၵိၼ်ပၼ်တႅင်ၸိင်ၼႆ တေၽိူမ်ႉပၼ်ထၢတ်ႈၵတ်းၼႂ်းတူဝ်ၵူၼ်းႁဝ်း ယဝ်ႉၵေႃႈထုၵ်ႇမႅၼ်ႈၸွမ်းၽွင်းၶၢဝ်းမႆႈၼႆႉ။ ထႅင်ႈဢၼ်ၼိုင်ႈၵေႃႈ တႅင်တဝ်ႈ။ တႅင်တဝ်ႈၵေႃႈ ပဵၼ်မၢၵ်ႇမႆႉမဵဝ်းဢၼ်မီးထၢတ်ႈၼမ်ႉၼမ် ၽိူမ်ႉပၼ်ထၢတ်ႈၵတ်းၼႂ်းတူဝ်ၵူၼ်းႁဝ်းသေဢမ်ႇၵႃး ၸွႆႈပၼ်ပႃးသႅဝ်းၽိဝ်ၼိူဝ်ႉၼင် ဢၼ်ၺႃးလႅတ်ႇၽတ်ႉၸိူဝ်းၼႆႉထႅင်ႈ။ ထႅင်ႈဢၼ်ၼိုင်ႈၵေႃႈ ၼူမ်းသူမ်ႈတဵင်ႇၶျိၼ်ႇ။ ၼူမ်းသူမ်ႈၼႆႉ သင်ႁဝ်းၶႃႈၵိၼ်ပၼ်ၶၢဝ်းမႆႈၼႆႉၼႆၸိုင် တေၸွႆႈပၼ်ႁႂ်ႈႁဝ်းႁၢႆႁိူဝ်ႉ။ ၼႂ်းၼူမ်းသူမ်ႈၼႆႉ မီးပႃးထၢတ်ႈပရူဝ်ႇတိၼ်းလႄႈ တေၸွႆႈႁႂ်ႈႁဝ်းမီးလူမ်းတွင်ႉမႆႈၶဝ်ႈ။ ယွၼ်ႉထၢတ်ႈပရူဝ်ႇတိၼ်းၼမ်လိူဝ်ထၢတ်ႈၶႆမၼ်းလႄႈ တေၸွႆႈပႃးၼႂ်းတွၼ်ႈၵၢၼ်ယွႆႈတၢင်းၵိၼ်ၼႂ်းတူဝ်ၵူၼ်းႁဝ်းၸိူဝ်းၼႆႉၼႆၶႃႈ။ လိုၼ်းသုတ်းၵေႃႈပဵၼ်မၢၵ်ႇၸွၵ်း။ မၢၵ်ႇၸွၵ်းၼႆႉ မီးပႃးထၢတ်ႈပူဝ်ႇတႃႇသီႇယမ်ႇၼမ်လႄႈ တေၸွႆႈပၼ်လွင်ႈဢၼ်ႁဝ်းၶႃႈဢွၵ်ႇႁိူဝ်ႇၼမ်ႁႅင်း။ မၢၵ်ႇၸွၵ်းၼႆႉ မီးထၢတ်ႈၼမ်ႉမွၵ်ႈ 80% လႄႈ တေၸွႆႈထႅမ်လွင်ႈၵႆႉပဵၼ်ၶႆႈပဵၼ်ၼၢဝ် ၽွင်းၶၢဝ်းမႆႈၼႆႉၼႆၶႃႈဢေႃႈ။ ၶေႃႈမုၼ်းၸိူဝ်းၼႆႉ ႁဝ်းၶႃႈၵဵပ်းႁွမ်မႃးၼႂ်းဝႅပ်ႉသၢႆႉ တႃႇပၢႆးယူႇလီလၢႆၼႃႈသေ မႃးၽၢၵ်ႇတွၼ်ႈပၼ်ပီႈၼွင်ႉႁဝ်းၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶႃႈ ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။ ဢေႃႈၶႃႈ ၶၢဝ်ႇမၢႆငဝ်းႁၢင်ႈသဵင် ႁုပ်ႈၶၢဝ်ႇၼႂ်ၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈလႆႈထႅင်ႈတီႈ Facebook Channel တီႈ YouTube တင်း Telegram ၶၢဝ်းယၢမ်းမိူင်းတႆး 9 မူင်းၵၢင်ၼႂ်လႄႈ တၢမ်းၶမ်ႈ 5 မူင်းၶိုင်ႈ ၵူႈဝၼ်းလႆႈယူႇၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။